မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီႇလိူၼ်မူၼ်းႁဝ်းၶႃႈၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 28 လိူၼ်မေႇ ပီ 2024 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ မိူင်းတႆးဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်းငဝ်းလၢႆး ၼႂ်းမိူင်းႁူမ်ႈတုမ် လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူၼႄပၼ်ပီႈၼွင်ႉၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်းမၢၼ်ႈႁႅမ်တၢႆၵူၼ်းမိူင်းသီႇၵေႃႉ၊ သိုၵ်းမၢၼ်ႈလႄႈၸုမ်းပျူႇၸေႃးထီး ၶဝ်ႈၵႂႃႇတီႉၺွပ်းၵူၼ်းမိူင်းတင်းၼမ် တီႈၼႂ်းဝၢၼ်ႈယႂႃႇတိ ၸႄႈဝဵင်းပလႄး တိူင်းၸႄႈၵႅင်းသေ ၵမ်ႈၽွင်ႈထုၵ်ႇယၢမ်ႈတၢႆပႅတ်ႈၼႆယဝ်ႉ။ သိုဝ်ႇၶၢဝ်ႇ RFA ဢွၵ်ႇဝႆႉမိူဝ်ႈဝၼ်းထီႉ 27 လိူၼ်မေႇ 2024 လိူၼ် 6 လွင်ႈ 5 ၶမ်ႈ ပီတႆး 2118 ၼႆႉ။ ၸုမ်းသိုၵ်းမၢၼ်ႈလႄႈၸုမ်းပျူႇၸေႃးထီး ဢၼ်ပၵ်းဝႆႉတီႈဝၢၼ်ႈဢိၼ်းမထီး ဢၼ်ယၢၼ်ၵႆၵၼ်တင်းဝၢၼ်ႈယႂႃႇတိတ်ႉ မွၵ်ႈ 2 လၵ်းၼၼ်ႉ ၵႂႃႇတီႉၺွပ်းၵူၼ်းမိူင်းဝၢၼ်ႈယႂႃႇတိတ်ႉ 23 ၵေႃႉလႄႈ ၼႂ်းၼၼ်ႉထုၵ်ႇႁႅမ်တၢႆပႅတ်ႈသီႇၵေႃႉဝႃႈၼႆ။ ၵူၼ်းမိူင်းၸိူဝ်းထုၵ်ႇႁႅမ်တၢႆၵႂႃႇၼၼ်ႉ ပဵၼ် ဢူးၸေႃႇၶၢႆႇ ဢႃႇယု 50 ပီ၊ ၵူဝ်ႇတိတ်ႉၸေႃႇဢူး ဢႃႇယု 25 ပီ၊ ၵူဝ်ႇထုၼ်းၼၢႆႇ ဢႃႇယု 30 ပီ၊ ၵူဝ်ႇထုၼ်းၼၢႆႇလိၼ်း ဢႃႇယု 24 ပီၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈတီႈသိုဝ်ႇၶၢဝ်ႇဝႃႈ ၸုမ်းသိုၵ်းမၢၼ်ႈၶဝ်တီႉၺွပ်းၵူၼ်းမိူင်း ၽွင်းတေဢွၵ်ႇၵႂႃႇႁႃႁဵတ်းၵၢၼ်လႄႈ ဢဝ်ၵႂႃႇၵုမ်းၶင်ဝႆႉတီႈဝၢၼ်ႈဢိၼ်းမထီး။ လွင်ႈႁႅမ်တၢႆၵူၼ်းမိူင်းၼႆႉၵေႃႈ လႆႈပဵၼ်ၵႂႃႇၽွင်းတိုၵ်ႉထုၵ်ႇၵုမ်းၶင်ဝႆႉၼၼ်ႉလႄႈ ၵူၼ်းၸိူဝ်းထုၵ်ႇပွႆႇဢွၵ်ႇမႃးၼၼ်ႉၵေႃႈ ထုၵ်ႇပေႃႉထုပ်ႉၼိၵ်ႈၸၢၵ်ႈထူၼ်ႈယဝ်ႉဝႃႈၼႆ။ ၸုမ်းလူလွမ်ၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ပိုၼ်ၽၢဝ်ႇဢွၵ်ႇဝႆႉဝႃႈ တင်ႈတႄႇသိုၵ်းမၢၼ်ႈယိုတ်းဢႃႇၼႃႇဢမ်းၼၢတ်ႈၸိုင်ႈမိူင်းမႃး ထိုင်ဝၼ်းထီႉ 27 လိူၼ်မေႇ ပီ 2024 ၼႆႉ ၵူၼ်းမိူင်းထုၵ်ႇႁႅမ်တၢႆၵႂႃႇယဝ်ႉ 5148 ၵေႃႉဝႃႈၼႆ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်း ၸဝ်ႈၼႃႈတီႈထႆး တီႉၺွပ်းလႆႈၵူၼ်းမိူင်းႁူမ်ႈတုမ် လၵ်ႉၶဝ်ႈမိူင်းတင်းၼမ်။ ၵူၼ်းမိူင်းႁူမ်ႈတုမ် ဢွၼ်ၵၼ်လၵ်ႉလွမ်ၶဝ်ႈမိူင်းထႆး လူၺ်ႈၽိတ်းမၢႆမီႈလႄႈ ထုၵ်ႇၸဝ်ႈၼႃႈတီႈထႆး တီႉၺွပ်းလႆႈထႅင်ႈတင်းၼမ်။ မိူဝ်ႈထီႉ 27 လိူၼ်မေႇ ပီ 2024 လိူၼ် 6 လွင်ႈ 5 ၶမ်ႈ ပီတႆး 2118 ၼႆႉ ယူႇတီႈၸဝ်ႈၼႃႈတီႈသိုၵ်းထႆး ပလိၵ်ႈထႆး ႁူမ်ႈလူၺ်ႈ ၽူႈမီးပုၼ်ႈၽွၼ်းထႅင်ႈလၢႆလၢႆၽၢႆႇ လႆႈႁပ်ႉၶၢဝ်ႇ တေမီးလွင်ႈတေႃႉသူင်ႇၵူၼ်းလၵ်ႉၶဝ်ႈမိူင်းၼႆလႄႈ ၸင်ႇလႆႈၵႂႃႇတင်ႈလၢၼ်ႇပႂ်ႉၵူတ်ႇထတ်း တီႈၶူဝ်လွၼ်ႇတီႇ ပွၵ်ႉ 2 ဝၢၼ်ႈထီးၶူင်း ဢိူင်ႇၼွင်လူး ၸႄႈဝဵင်းသင်ၶပူရီး ၸႄႈတွၼ်ႈၵၢၼ်ႇၸၼပူရီးသေ လႆႈၵူတ်ႇထတ်းၵႃးႁူၵ်းလေႃႉ ဢၼ်တၢင်ႇၶွင်ၵဝ်ႇမႃးၼၼ်ႉ လႆႈထူပ်းႁၼ်တႂ်ႈတွင်ႉၵႃး မီးၽၵ်းတူလႄႈ ၸင်ႇလႆႈႁဵတ်းၵႅင်ႈႁွင်ႉဝႃႈ ထိုင်တီႈမၼ်းယဝ်ႉၼႆလႄႈ ၵူၼ်းဢၼ်မူၵ်းသိူင်ႇတူဝ်ယူႇတၢင်းၼႂ်း ၸင်ႇပုတ်ႇၽၵ်းတူဢွၵ်ႇမႃးၼႆယဝ်ႉ။ ဝၢႆးသေၵူၼ်းတၢင်းၼႂ်းဢွၵ်ႇမႃးယဝ်ႉ ၽၢႆႇတၢင်းၸဝ်ႈၼႃႈတီႈထႆး ၸင်ႇလႆႈၵူတ်ႇထတ်းတူၺ်းသေ လႆႈႁူႉဝႃႈ ၸိူဝ်းၶဝ်တင်းမူတ်းမီး 30 ၵေႃႉ ပဵၼ်ၸၢႆး 18 ၵေႃႉ ယိင်းၵဝ်ႈၵေႃႉ လုၵ်ႈဢွၼ်ႇၸၢႆးသၢမ်ၵေႃႉ ပဵၼ်ၵူၼ်းမိူင်းႁူမ်ႈတုမ်မိူင်းမၢၼ်ႈ ဢၼ်လၵ်ႉလွမ်ၶဝ်ႈမိူင်းထႆး လူၺ်ႈၽိတ်းမၢႆမီႈသေ လႆႈၸၢႆႇပၼ်ၵႃႈၵႃး တီႈၼၢႆးၼႃႈၼိုင်ႈၵေႃႉလႂ် 15,000 ထိုင် 20,000 ဝၢတ်ႇ ဝႃႈၼႆ။ တေႃႈၼင်ႇၼၼ် ၼႂ်းဝၼ်းထီႉ 27 လိူၼ်မေႇ ပီ 2024 ဝၼ်းလဵဝ်ၵၼ်ၵူၺ်းၼင်ႇၵဝ်ႇ ၽၢႆႇတၢင်းၸဝ်ႈၼႃႈတီႈထႆး လႆႈၵႂႃႇၵူတ်ႇထတ်း တီႈႁွင်ႈၶၢတ်ႈ ၼႂ်းပိုၼ်ႉတီႈပၢင်းပွၼ်း ဝဵင်းလူင်မိူင်းၵွၵ်ႇသေ တီႉၺွပ်းလႆႈၵူၼ်းမိူင်းႁူမ်ႈတုမ် လၵ်ႉလွမ်ၶဝ်ႈမိူင်းထႆး လူၺ်ႈၽိတ်းမၢႆမီႈလႄႈ ႁဵတ်းၵၢၼ်ယဵပ်ႉၶူဝ်းဝႆႉယူႇ တင်းမူတ်း 13 ၵေႃႉ ပဵၼ်ၸၢႆးႁႃႈၵေႃႉ ယိင်းပႅတ်ႇၵေႃႉ ဝႃႈၼႆ။ ၵူၼ်းမိူင်းႁူမ်ႈတုမ် ဢၼ်လၵ်ႉလွမ်ၶဝ်ႈမိူင်းထႆးသေ ထုၵ်ႇတီႉၺွပ်းလႆႈၼႆႉ ၽၢႆႇတၢင်းၽူႈမီးပုၼ်ႈၽွၼ်းၶဝ် တေႁဵတ်းသၢင်ႈပၼ် တၢမ်ႇတၢင်းၽိတ်းၵႂႃႇ ၸွမ်းၼင်ႇမၢႆမီႈၸိုင်ႈမိူင်းမီးၼၼ်ႉသေဢမ်ႇၵႃး တေၸွမ်းသွၵ်ႈႁႃတီႉၺွပ်း ၽူႈၸိူဝ်းၵဵဝ်ႇၶွင်ႈၵႂႃႇထႅင်ႈၼႆယူႇယဝ်ႉ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်း သိုၵ်းထႆးပိုတ်းယိုဝ်းၵၼ်တင်းၵူၼ်းၵႃႉယႃႈ တီႈႁိမ်းလႅၼ်လိၼ်တႆးထႆး။ ၵူၼ်းၵႃႉၶၢႆယႃႈမဝ်းၵမ် ပႃးတင်းၵွင်ႈၵၢင်ႇသေ တေႃႉယႃႈၶဝ်ႈလႅၼ်လိၼ် ၶဝ်ႈၵႂႃႇၼႂ်းမိူင်းထႆးလႄႈ မီးလွင်ႈပိုတ်းယိုဝ်းၸွမ်း သိုၵ်းထႆးၼႅတ်ႈပၢႆႈပႅတ်ႈတင်းၵွင်ႈတင်းယႃႈ ပၢႆႈဢဝ်တူဝ်လွတ်ႈ။ ၸွမ်းၼင်ႇ မိူဝ်ႈဝၼ်းထီႉ 27 လိူၼ်မေႇ ပီ 2024 လိူၼ် 6 လွင်ႈ 5 ၶမ်ႈ ပီတႆး 2118 ၼႆႉၼၼ်ႉ ၽၢႆႇတၢင်းသိုၵ်းထႆး ဢွၵ်ႇလဵပ်ႈယၢမ်းၸွမ်း ၼႂ်းပိုၼ်ႉတီႈဝၢၼ်ႈၼႃးမၢၵ်ႇဢိုၼ်ႇ ပွၵ်ႉ 14 ဢိူင်ႇမႄႈဢၢႆး ၸႄႈဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇ ဢၼ်ယၢၼ်ၵႆၵၼ်တင်းလႅၼ်လိၼ်တႆးထႆး မွၵ်ႈ 2 ၵီႇလူဝ်ႇမီႇတႃႇၼၼ်ႉ လႆႈထူပ်းႁၼ်ၵူၼ်း သၢမ်ထိုင်ႁႃႈၵေႃႉ ပႆယူႇၸွမ်းၼႂ်းထိူၼ်ႇလႄႈ တီႈဢၼ်ၶဝ်ၵူတ်ႇထတ်း ၵူၺ်းၵူၼ်းၸိူဝ်းၼၼ်ႉသမ်ႉ ပိုတ်းယိုဝ်းသႂ်ႇသိုၵ်းထႆးဢွၼ်တၢင်းသေ သွင်ၽၢႆႇပိုတ်းယိုဝ်းၵၼ် ႁိုင်မွၵ်ႈ 3 ၼႃးထီးၼႆႉၼႆယဝ်ႉ။ ဝၢႆးသေသဵင်ၵွင်ႈယဵၼ်ၵႂႃႇယဝ်ႉၼၼ်ႉ ၽၢႆႇတၢင်းသိုၵ်းထႆး ၸင်ႇလႆႈၶဝ်ႈၵူတ်ႇထတ်း ၼႂ်းပိုၼ်ႉတီႈဢၼ်ပိုတ်းယိုဝ်းၵၼ်ၼၼ်ႉသေ ထူပ်းႁၼ်ၵွင်ႈသွင်လဝ်းလႄႈ ယႃႈမႃႉ 300,000 မဵတ်ႉ ဢၼ်ၵူၼ်းတေႃႉယႃႈပႅတ်ႈဝႆႉသေ ၼႅတ်ႈလႅၼ်ႈပၢႆႈဢဝ်တူဝ်လွတ်ႈၼၼ်ႉ ဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ရွၵ်ႉၶႅတ်ႉ သူင်ႇလၢဝ်ပွမ် ၶူဝ်းရီးယႃးႁွင်ႇ တႅၵ်ႇၼိူဝ်ၵၢင်ႁၢဝ်။ ၶူဝ်းရီးယႃးႁွင်ႇ ၶတ်းၸႂ်သူင်ႇလၢဝ်ပွမ် ၸွပ်ႇသွၵ်ႈလုၵ်ႈမႂ်ႇ ၶိုၼ်ႈၵႂႃႇၼိူဝ်ၵၢင်ႁၢဝ် ၵူၺ်းၵႃႈဢမ်ႇဢွင်ႇမၢၼ် ဝၢႆးသေၶိူင်ႈၸၢၵ်ႈတေႃႉသူင်ႇလၢဝ်ပွမ် ဢၼ်ပဵၼ်မၢၵ်ႇၼူၾႆး ရွၵ်ႉၶႅတ်ႉ တႅၵ်ႇၵႂႃႇၼိူဝ်ၵၢင်ႁၢဝ်ၼႆယူႇ။ ဢွၼ်တၢင်းလွင်ႈၼႆႉ တေပဵၼ်မႃး ၾၢႆႇတၢင်းၶူဝ်းရီးယႃးႁွင်ႇ လႆႈဢွၵ်ႇမႃးပၼ်ၾၢင်ႉဝႃႈ တေၶတ်းၸႂ်သူင်ႇလၢဝ်ပွမ်လုၵ်ႈမႂ်ႇ ၶိုၼ်ႈၼိူဝ်ၵၢင်ႁၢဝ်ႁႂ်ႈလႆႈ ၼႂ်းၶၢဝ်းတၢင်းဝၼ်းတီႈ 4 လိူၼ်ၸုၼ်ႇ 2024 လႄႈ သင်ဝႃႈမၼ်းဢွင်ႇမၢၼ်ၵႂႃႇၼႆ တေပဵၼ်လၢဝ်ပွမ်ၸွပ်ႇသွၵ်ႈလုၵ်ႈမၢႆသွင် ၶွင်ၶူဝ်းရီးယႃးႁွင်ႇ ဢၼ်မီးယူႇၼိူဝ်ၵၢင်ႁၢဝ်ၼၼ်ႉ ဝႃႈၼႆ။ ၵူၺ်းၵႃႈ လွင်ႈၶတ်းၸႂ်ၼၼ်ႉၵေႃႈ လႆႈလူႉလႅဝ်ၵႂႃႇထႅင်ႈၵမ်းၼိုင်ႈ ဝၢႆးသေမီးလွင်ႈသူင်ႇမၢၵ်ႇၼူၾႆး ရွၵ်ႉၶႅတ်ႉ သူင်ႇလၢဝ်ပွမ် တူၵ်းၵႂႃႇသွင်ပွၵ်ႈ မိူဝ်ႈပီပူၼ်ႉမႃးၼၼ်ႉယဝ်ႉ။ ၾၢႆႇတၢင်းၶူဝ်းရီးယႃးႁွင်ႇၵေႃႈ လႆႈဢွၵ်ႇမႃးလၢတ်ႈထႅင်ႈဝႃႈ လွင်ႈဢၼ်ပွႆႇမၢၵ်ႇၼူၾႆး ရွၵ်ႉၶႅတ်ႉ သူင်ႇလၢဝ်ပွမ်ၶိုၼ်ႈထႅင်ႈၼၼ်ႉ ပဵၼ်ဢၼ်လူႉလႅဝ်ၵႂႃႇ ဝၢႆးသေမၢၵ်ႇတႅၵ်ႇၵႂႃႇၼိူဝ်ၵၢင်ႁၢဝ် မိူဝ်ႈၽၢင်တိုၵ်ႉမိၼ်ၶိုၼ်ႈၸၼ်ႉၼိုင်ႈၼၼ်ႉၼႆယူႇ။ ၾၢႆႇတၢင်းလူင်ပွင်ၸိုင်ႈၵူဝ်းရီးယႃးၸၢၼ်း လႄႈ ၵျႃႇပၢၼ်ႇၵေႃႈ လၢႆးငၢၼ်းဢွၵ်ႇမႃးမိူၼ်ၵၼ်ဝႃႈ လွင်ႈပွႆႇလၢဝ်ပွမ်ၶူဝ်းရီးယႃးႁွင်ႇၼၼ်ႉ လူႉလႅဝ်ၵႂႃႇထႅင်ႈၵမ်းၼိုင်ႈယဝ်ႉ ဝႃႈၼႆ။ ၵူဝ်းရီးယႃးၸၢၼ်း ၽိုၵ်းၽွၼ်ႉသိုၵ်းႁၢဝ်ႈႁႅင်း ႁပ်ႉမိုဝ်းၸွမ်းၵူဝ်းရီးယႃးႁွင်ႇ။ မိူဝ်ႈတီႈ 27 လိူၼ်မေႇ ပီ 2024 လိူၼ် 6 လွင်ႈ 5 ၶမ်ႈ ပီတႆး 2118 ၼီႈၼၼ်ႉ တပ်ႉၵၢင်ႁၢဝ်ၵူဝ်းရီးယႃးၸၢၼ်း လႆႈၽိုၵ်းၽွၼ်ႉသိုၵ်း ပဵၼ်လွင်ႈႁၢင်ႈႁႅၼ်း တွၼ်ႈတႃႇႁပ်ႉမိုဝ်းၸွမ်းၵူဝ်းရီးယႃးႁွင်ႇၼႆယူႇ။ ၾၢႆႇတၢင်းတပ်ႉသိုၵ်းၵူဝ်းရီးယႃးၸၢၼ်း လႆႈဢွၵ်ႇမႃးလၢတ်ႈဝႃႈ ႁိူဝ်းမိၼ်တိုၵ်း လႄႈ ႁိူဝ်းမိၼ်လိုပ်ႈလမ်း ဢမ်ႇယမ်း 20 လမ်း ၶွင်တပ်ႉၵၢင်ႁၢဝ်ၵူဝ်းရီးယႃးၸၢၼ်း လႆႈၽိုၵ်းၽွၼ်ႉသိုၵ်း လႄႈ ၽိုၵ်းၽွၼ်ႉတိုၵ်းယိုဝ်းပဝ်ႉမၢႆ ၼိူဝ်ၼႃႈၾႃႉၵူဝ်းရီးယႃးၸၢၼ်း ၼႂ်းလႅၼ်လိၼ်ၼႃႈၾႃႉႁၢမ်ႇမိၼ် ဢၼ်ပဵၼ်ဢွင်ႈတီႈလိၼ်ၵူဝ်းရီးယႃး သွင်ၸိုင်ႈမိူင်း တိတ်းၸပ်းၵၼ်ၼၼ်ႉ ပဵၼ်လွင်ႈႁၢင်ႈႁႅၼ်း ႁႂ်ႈတူဝ်တၼ်းႁပ်ႉမိုဝ်း ဝၢႆးသေၵူဝ်းရီးယႃးႁွင်ႇ ဢွၵ်ႇမႃးလၢတ်ႈဝႃႈ တေယိုဝ်းမၢၵ်ႇၼူၾႆး ရွၵ်ႉၶႅတ်ႉ သူင်ႇလၢဝ်ပွမ်ၶိုၼ်ႈၵၢင်ႁၢဝ် ဢွၼ်တၢင်းတေထိုင်ဝၼ်းထီႉ 4 လိူၼ်ၸုၼ်ႇ 2024 ၼၼ်ႉၼႆယူႇ။ ၸိူင်ႉႁိုဝ်ၵေႃႈလီ ၾၢႆႇတၢင်းၵူဝ်းရီးယႃးႁွင်ႇၵေႃႈ လႆႈဢွၵ်ႇမႃးလၢတ်ႈမိူၼ်ၵၼ်ဝႃႈ လွင်ႈဢၼ်ပွႆႇမၢၵ်ႇၼူၾႆး ရွၵ်ႉၶႅတ်ႉ သူင်ႇလၢဝ်ပွမ်ၶိုၼ်ႈၵၢင်ႁၢဝ်ၼၼ်ႉ ဢမ်ႇဢွင်ႇမၢၼ် ယွၼ်ႉၶိူင်ႈၸၢၵ်ႈတေႃႉသူင်ႇ လႆႈတႅၵ်ႇလႅဝ်ၵႂႃႇၼိူဝ်ၵၢင်ႁၢဝ်ပႅတ်ႈ ဝႃႈၼႆ။ ဢေႃႈၶႃႈ လိုၼ်းသုတ်းတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ၶၢဝ်ႇငၢဝ်းၶၢဝ်ႇဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ တႆးၾရီးတမ်ႇသေ လိုၼ်းသုတ်းၼႆႉတႄႉၵေႃႈ ၼင်ႇႁိုဝ်ပီႈၼွင်ႉၶဝ် တေဢမ်ႇလူတ်းႁၢမ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူင်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈလၢႆႉ ၸွႆႈသျႄး ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။